ၵိူတ်ႇပဵၼ်ၽူႈယိင်းမီးၵႂၢႆးၼႆႉၵေႃႈ တုၵ်ႉၶၼႃႇမႂ်း။ ၼူမ်းၵေႃႈလူဝ်ႇႁဵတ်း။ ႁႄႇလူဝ်ႇၶႃႈ။ သုၼ်ၵူႈငိုၼ်းႁဵတ်းၼူမ်းမႂ်ႇသုင်ၶႃႈ။ ဢေႃႈၶႃႈ တေၵူႈငိုၼ်းႁဵတ်းၼူမ်းဢေႃႈ။ တၢင်းၸိုဝ်ႈတင်းၼၢမ်းသၵုၼ်ဢိတ်းၶႃႈ။ ၸိုဝ်ႈသႅင်လႅတ်ႇၶႃႈ။ ဢေႃႈ ၶႃႈ ဢႄတၢင်ႇငႃႉ။ သႃႉၶႃႈ သႃႉၶႃႈ သႃႉ ဢႄတၢင်ႇငႃႉ ၽႅတ်ႉသႅင်ၼႆၶႃႈ။ ဢေႃႈ ပေႃးၶႃႈၼၼ်ႉ ပဵၼ်ၶႅင်ၶႃႈၼၼ်ႉ။ ဢေႃႈၶႃႈ တေယွၼ်းတူၺ်းၶေႃႈမုၼ်းၵွၼ်ႇ။ သုၼ်ၵူႈငိုၼ်းႁဵတ်းၼူမ်းမႂ်ႇသုင်ၶႃႈ။ ဢူဝ်ႇၶေႇၶႃႈ။ ႁိူဝ်ႉ ၵူၼ်းၸၢႆး ႁဝ်းၶႂ်ႈၵဝ်ၼၼ်ႉ တူၺ်းၵွင်ၵႅတ်ႇလႃႈ။ ဢၢႆႈဢုၼ်ႇ ၼူၵ်ႉဢုၼ်ႇ ႁၢင်ႈလီယူႇၼႆ။ ၶီႈၼွၵ်ႈသႂ်ႇလႃႈ မႂ်းယႃႇတူၺ်းၵဝ်ၼႃႈ။ ဢိူဝ်ႈ ၶႂ်ႈလႆႈၼႃႇ ၵဝ်တီႈၵေႃႈ။ ႁိူၺ်း ဢၢႆႈယိမ်းၼူမ်းၵဝ်ယၢင်ႇၼႆ။ ၵဝ်ၼႆႉ ဢဝ်ၵႂႃႇ။ ၵဝ်တႄႉဢႃႈ။ ၵဝ် ၵဝ် ၵဝ်။ သူတီႈၵႃႈလႂ်ၼႆႉ။ ၵႂႃႇႁႃသိုဝ်ႉၵိၼ်ၶဝ်ႈၶႃႈ။ ဢမ်ႇလူဝ်ႇ ၵူၼ်းၵႂႃႇသူင်ႇႁႃႉၼွင်ႉ။ တီႈၵႂႃႇသူင်ႇႁႃႉ။ မႂ်းၼႃႇ ဢီႇၼူမ်းႁူဝ်လွၼ်ႉၼႃႇ။ ၵႂႃႇ ၵႂႃႇ။ တီႈၵႂႃႇသူင်ႇၵႃႈၼႆႉၵေႃႈ ပေႃးၶႃႈ။ ပဵၼ်သင်လႃႇၼွင်ႉ။ ၸူႉၼွင်ႉပႂ်ႉထႃႈတင်းၼႃႈယဝ်ႉၶႃႈ။ ပႂ်ႉထႃႈၼႃႈယဝ်ႉ။ ဢမ်ႇတဵၵ်းမႃးဢေႃႈ။ သူတွင်ႉဝႆႉၼႃႈယဝ်ႉ။ ယဝ်ႉ ၼွင်ႉတွင်ႉဝႆႉၼႃႈ။ ၼၼ်ႉ ႁဝ်းၵႂႃႇလႃႈ။ ဢေႃႈၶႃႈ။